ဢေႃႈ လၢတ်ႈႁဝ်းယႃႇၶတ်း တၢင်းႁၼ်ဢမ်ႇႁူမ်သဵၼ်ႈ ယႃႇတၢပ်ႈလဵၼ်ႈႁဵတ်းႁူၺ်ႈ တၢင်းၵျၢမ်ႇဢမ်ႇႁူမ်သၢႆ ယႃႇၵႃႉၶၢႆႁူမ်ၵုၼ်ႇ တၢင်းၵိၼ်ဢမ်ႇမႃးမိူဝ်ႈၸႃႉ တၢင်းၵႂႃႇဢမ်ႇမႃးမိူဝ်ႈတၼ်း တၢင်းတၢႆဢမ်ႇပႂ်ႉမီးမၢၵ်ႈ ဢသၢၵ်ႈဢမ်ႇထႃႈၶိင်ႇယၢမ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်း ႁပ်ႉတွၼ်ႈဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ဢမ်ႇဝႃႈၸဝ်ႈႁဝ်းယူႇၼႂ်းပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ ပီႈၼွင်ႉဢမျႃး ၽူႈထွမ်ႇယိၼ်းတၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း ၼႃႈဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipankao.com ၼႃႈယူႇထုပ်ႉ ပၢၼ်ၵဝ်ႇ PANKAO ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး တီႈၸဝ်ႈႁဝ်းၶႃႈ ပီႈၼွင်ႉဢမျႃး ၽူႈထွမ်ႇယိၼ်း လႆႈမီးတၢင်းမဵတ်ႉတႃႇတြႃး ၵဵဝ်ႇၸႃႉထွမ်ႇယိၼ်း လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်မဝ်ၵႃး ၵဵဝ်ႇၸႃႉၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေလႄႈ ထွမ်ႇတႄႇငဝ်ႈ တေႃႇထိုင်ပၢႆၶႃႈ ပီႈၼွင်ႉႁဝ်းၶႃႈ။ မၢႆၽူင်း ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢေႃႈၶႃႈ ပီႈၼႆႉ ႁၢင်ႈလီတႄႉ ႁၼ်တေႃႇပႂ်ႉထွမ်ႇၸွႆႈၵၼ်ၶႃႈ။ ဝႃႈၵႃႈၶုၼ်ၸၢႆးၵုင်းၵၢင် ၽင်ၶဝ် ပူၼ်ႉၽင်သၢဝ်လဝ်ႈၶဵဝ် ပိူၼ်ႈပေႃးယွင်ႈငၢမ်းမႃးၵႃႈၼႆႉ။ ႁၢင်ႈထုၵ်ႇၽင်သွႆ ယုမ်ႇပ ၸႂ်ၼွႆႉ ၶုၼ်သၢင်မိူင်းၼိူဝ်ၼၼ်ႉဢေႃႈလႄႈ။ မေႃသင်ဝၼ်းၼိူဝ် မႃးလဝ်ႈလူႇၵူႈၽဝ်ႇ ဝႃႈၼၢင်းသၢင်တေဝႃႈၼွႆႉယွႆႈ တဝ်ႈမႄႈၽိူၼ်။ လိူဝ်တီႈ ပေႃးလူင်မေႃယွင်ႈဢၼ်လၢတ်ႈၵႂၢမ်း ၵိုင်ႇၶုၼ်ၸၢႆးၶႃႈ ၶုၼ်ၸၢႆး။ မေႃသင်သွၼ်ဢၼ်လႆႈတၼ်းပိၺ်ႇၺႃႇ ၽႃႇသႃႇပုၼ်ႈၶိူဝ်း ၸိူဝ်းဢမ်ႇပၼ်ဝႆႉ။ ၸႂ်တိုၵ်ႉသွင်ႇၼွင်ႇဢဝ်ၶုပ်ႉမိုဝ်း မိုတ်ႈၵိုဝ်းၵႂႃႇမိူဝ်းၼႃႈၶဝ်ႈၵႆ မိူဝ်းၼႃႈၶဝ်ႈၵႆၼၼ်ႉလႄႈၼေႃႈ။ ဢမ်ႇၼၼ် ပႆၼႅၼ်ႈၼႃႈတၢင်းလူဝ်ႇ ၶေႃၵဝ်ႇမႄႈတႆး ႁူမ်ႈဝႆႉတၢင်း ႁဵတ်းၼႄႁႂ်ႈၼႃႈၵူႈဝၼ်းသၢႆ။ ၸႂ်ပီမႂ်ႇဝႆႉၸႂ်ၶႆႈၵဝ် ႁႂ်ႈႁဝ်းလွတ်ႈႁၢမ်ႈမႃး ပဝ်ႇပျေႃႇၽၢင် ၶႃႈပျေႃႇၽၢင်။ ယႃႇပေၵဝ်ပွႆႇယွႆႈၼုမ်ႇယုမ်ႇယႂ်ႇ ၸႂ်မၢင်ဢၢင်ႈၸိူဝ်း ပိူၼ်ႈၽိတ်းမွင်သၢႆတၢင်း။ ၼၢင်းဝႆႉၸႂ်ဝႆႉၶေႃး ႁႂ်ႈပေႃးတေႃႇ သူလႄႈႁဝ်းထဝ်ႈၵိုၵ်းၵၼ် သူလႄႈႁဝ်းထဝ်ႈၵိုၵ်းၵၼ်ၼေႃႈၼႆၼႄႇ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းဢဝ်ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူလမ်တူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယွၼ်းဢဝ်ၵၢႆႇတီႈၸွမ်ႁူဝ် ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ၽူႈလူင်ႉလႅၼ်ႇ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈတၢင်းၼေႃႈ။ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈၼေႃႈ။ ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်းၶႃႈ ၼမ်ႉၵႂၢမ်းတီႈလႆႈထွမ်ႇငိၼ်းၵႂႃႇ ၼႂ်းမုၵ်ႉၸုမ်း မုၵ်ႉၵေႃၶွင် ပေႃႈထဝ်ႈလွၼ်ႉမွၼ်းၶႃႈ ၼႆႉ ၼၢင်းယိင်းတီႈလႆႈႁွင်ႉဝႃႈ ၵူၼ်းၸၢႆးၼႆႉ ႁၢင်ႈလီတၢၼ်ႇလႂ် ပေႃးႁၢင်ႈလီတၢင်းတူဝ် ႁၢင်ႈလီတၢင်းၸႂ် ႁၢင်ႈလီတၢင်းပၢႆးဝူၼ်ႉ တင်းဢၵျၢင်ႉသေလႄႈ ဢလူဝ်းလူဝ်း ၼၢင်းယိင်းၵေႃႉၼၼ်ႉ ပိူၼ်ႈၵေႃႈႁၵ်ႉတႄႉပႅင်းတႄႉ ႁၵ်ႉၵၼ်တေႃႇၸူဝ်ႈတေႃႇပၢၼ် တေႃႇပေႃးလႆႈမီးလုၵ်ႈ တေႃႇပေႃးလႆႈမီးလၢၼ် တေႃႇပေႃးလႆႈမီးၵေႃႉမႃးသိုပ်ႇသၢၼ်ဢဝ်ၼႃႈႁိူၼ်း ၶိူဝ်းပေႃႈၶိူဝ်းမႄႈ ၵႂႃႇၼႃႈ။ ၵူၺ်းၼႃႇဝႃႈ ၼၢင်းယိင်းမွင်ၵေႃႈ ၵၢမ်ႇႁၢႆႉၼႃႇ ၵေႃႈၵႂႃႇၺႃးသႂ်ႇတူမ်ႈႁၢင်ႈလီ ဢၵျၢင်ႉၵေႃႈယွၵ်းထႅင်ႈ တုၵ်ႉၵိၼ်ယွၼ်းၵိၼ် ပေႉၵိၼ်ပေႃႈၵိၼ်မႄႈ မၢပ်ႇမၢပ်ႇမႂ်ႇမႂ်ႇ ၵမ်းၶမ်ႈၶမ်ႈၼႂ်ၼႂ် ဢမ်ႇႁဵတ်းသင်သေမဵဝ်း တုၵ်ႉတုၵ်ႉယွၼ်းယွၼ်း ဢဝ်ပီႈၸေးပေႃႈမႄႈ ၶဝ်ႈပၢင်တေႃႇပၢင်လွင်း ၵႂႃႇလူႉၵႂႃႇသုမ်း ၵေႃႈပဵၼ်ဢၼ်ဝႃႈ လႆႈၵိၼ်ၶဝ်ႈၵပ်းၼမ်ႉတႃယူႇၵူႈတႃႇ ႁႃတႃႇၵိၼ်တႃႇ ႁႃတႃႇဢိုပ်းတႃႇ ၸႃႇၸိူဝ်းၼႆႉ ၼၼ်ႉၵွပ်ႈပိူဝ်ႈဝႃႈ ၵုသူဝ်ႇလႄႈဢၵုသူဝ်ႇ ဝူတ်ႈၵၢမ်ႇဝႃႇသၼႃႇ တၢင်းပဵၼ်ၵူၼ်းႁဝ်း ဢမ်ႇလႆႈႁဵတ်းႁၢင်ႈသၢင်ႈပွင်ဝႆႉလူး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼုမ်ႇႁၢႆႉၸၢႆးယိင်းႁဝ်းၶႃႈ မိူဝ်ႈႁဝ်းၶႃႈတိုၵ်ႉၵႂႃႇလႆႈပႆလႆႈ ဝူၼ်ႉလႆႈႁဵတ်းလႆႈသၢင်ႈလႆႈပွင်လႆႈ ၼႂ်းပၢၼ်ၵူၼ်းဢၼ်ဝႃႈၼၼ်ႉ ၵုသူဝ်ႇလႄႈဢၵုသူဝ်ႇ လူဝ်ႇမေႃမႃးတူႉတႅၵ်ႇတႅင်ႇၼိူင်းၵၼ်တူၺ်းဝႃႈ ပၢၼ်ၵူၼ်းၵဝ်ၼေႃႈ ၵုသူဝ်ႇၽွၼ်းလီ ၸွင်ႇၵဝ်ပႃးလႆႈႁဵတ်း၊ ဢူဝ်း ၵႂႃႇၵၢၼ်ၵႂႃႇၵျွင်း ၸွင်ႇပႃးလႆႈၵႂႃႇႁေပွၵ်ႈၼႆၼႆႉ လိူဝ်သေၵႂႃႇယွၼ်းၶဝ်ႈမုၼ်းမုၼ်ၸဝ်ႈ ၽြႃးပိူၼ်ႈဝၢႆႇၼႃႈၵႂႃႇတၢင်းလႂ်ၼေႃႈ၊ ဢူဝ်း ၽြႃးပိူၼ်ႈၼင်ႈၵွင်ႇယွင်ႇႁႃႉ ၼင်ႈၶၢႆၶုတ်ႇႁႃႉ ပိူၼ်ႈၸုၵ်းႁႃႉ ပိူၼ်ႈၼွၼ်းႁႃႉ ဢမ်ႇပႆႇပွင်ႇၸႂ်ၶႃႈ။ မွင်ၵေႃႉ ၵွပ်ႈပိူဝ်ႈဝႃႈ ဢမ်ႇၵႂႃႇၵၢၼ်ၵႂႃႇၵျွင်းသေပွၵ်ႈ။ ပေႃးၸိူင်ႉၼင်ႇၼၼ် ၸမ်တီႈၶဝ်ဝႃႈယဝ်ႉၶႃႈ ၼုမ်ႇႁၢႆႉၸၢႆးယိင်းႁဝ်းၶႃႈ ၸဵမ်မၼ်းၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉၼေႃႈ ၼင်ႇႁိုဝ်တေလီတေၵျႃႉ ၼႂ်းပၢၼ်ၵူၼ်း တေလႆႈသိူဝ်းလူၼ်ႉ ၸၢတ်ႈၼႆႉလႄႈၸၢတ်ႈၼႃႈ ႁဝ်းၶႃႈ ယႃႇပေလႆႈၽႃႈဝၢင်း လွင်ႈၵၢၼ်လီၵွင်းမူးၵုသူဝ်ႇ ၽူႈလႂ်ၸဝ်ႈလႂ်ၵေႃႉလႂ် ဝူၼ်ႉလႆႈၼႂ်းတၢင်းတီႈလီ ႁဵတ်းလႆႈၼႂ်းတၢင်းတီႈလီသေလႄႈ လၢတ်ႈလႆႈၼႂ်းတၢင်းတီႈလီၵေႃႈ ၽွၼ်းလီၼၼ်ႉၵေႃႈ တေလႆႈမျႃႉထွင်မျွၵ်ႈပၼ်ႁဝ်း ဢမ်ႇၵၢတ်ႇဢမ်ႇၵျႃႇလႃႈလႃႈ ပီႈၼွင်ႉႁဝ်းၶႃႈ ပၢႆဢမ်ႇပေႃး။ ဢူဝ်း ႁဝ်းလႆႈၸၵ်းဢဝ်ၸုင်ဢဝ်လုၵ်ႈလၢင်းလုၵ်ႈလၢၼ်ႁဝ်း လႆႈဝူၼ်ႉလီႁဵတ်းလီလၢတ်ႈလီ ပွင်ၵၢၼ်လီၵွင်းမူးၵုသူဝ်ႇ ၸဵမ်မိူဝ်ႈၵေႃႉလဵၵ်ႉၵေႃႈ ပွင်ႇဝႃႈ ဢၼႃႇၵၢတ်ႈမိူဝ်းၼႃႈ လုၵ်ႈလၢင်းလုၵ်ႈလၢၼ်ႁဝ်း တႃႇၶဝ်တီႈတေပၼ်တၢင်းတုၵ်ႉၶယၢပ်ႇၵိၼ်းႁဝ်း ႁႂ်ႈႁဝ်းလႆႈၼွင်ႇတႃမႆႈၸႂ်ၸွမ်း ႁႂ်ႈႁဝ်းလႆႈယၢပ်ႇၸႂ်ၶီၸႂ်ၵွပ်ႈပိူဝ်ႈၶဝ် မၼ်းၵေႃႈတေမီးဢေႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တေဝႆႉတၢင်ႇဝႆႉၼေႃႈ ၼုမ်ႇႁၢႆႉၸၢႆးယိင်းႁဝ်း လုၵ်ႈလၢၼ်ပီႈၼွင်ႉတႆးၶႃႈ ႁၵ်ႉၵၼ်ပႅင်းၵၼ်ၶႃႈ။ ယႃႇပေလႆႈႁၵ်ႉၵၼ်ပႅင်းၵၼ်တီႈႁၢင်ႈၽၢင် ယႃႇပေလႆႈႁၵ်ႉၵၼ်ပႅင်းၵၼ်တီႈပီႈၸေးငိုၼ်းၶမ်းမဵဝ်းလဵဝ်သေလႄႈ ဢထၢင်ႇယႂ်ႇတေႃႇၵၼ် ဢမ်ႇလႆႈၼင်ႇလေႃးၽ ဢမ်ႇလႆႈၼင်ႇတေႃးသ ဢမ်ႇလႆႈၼင်ႇၵိလေႇသႃႇယဝ်ႉ မႃးႁႅမ်ႁႅမ်ငႅၼ်းငႅၼ်း မၢပ်ႇမႂ်ႇငိတ်ႈတေႃႇၵၼ် မၼ်းၵေႃႈဢမ်ႇပဵၼ်ပုၼ်ႈၽွၼ်းလီၼႂ်းပၢၼ်ၵူၼ်းႁဝ်း။ ပေႃးၸိူင်ႉၼင်ႇၼၼ် ႁၵ်ႉၵၼ်တႄႉ ပႅင်းၵၼ်တႄႉ ပေႉၸႂ်လႆႈၵေႃႈ ၸွႆႈၵၼ်ႁဵတ်း ၸွႆႈၵၼ်ႁႃ ၸွႆႈၵၼ်ႁဵတ်း ၸွႆႈၵၼ်ႁၢင်ႈ ၸွႆႈၵၼ်သၢင်ႈ ၸွႆႈၵၼ်ပွင် တူၵ်းထွင်ႇဝၢၼ်ႈမိူင်းလႂ်ၵေႃႈ ႁၵ်ႉၵၼ်ပႅင်းၵၼ် တေႃႇၸူဝ်ႈတေႃႇပၢၼ် ႁႂ်ႈမီးလုၵ်ႈမီးလၢၼ် ဝႃႈငၢႆႈထွမ်ႇၵႂၢမ်းၵၼ် ယုၵ်ႉယွင်ႈတၢင်းပဵၼ်ယူႇၶွင်ၶိူဝ်းတႆးႁဝ်း ၸွမ်းၵၼ်ၼေႃႈ။ ၼုမ်ႇႁၢႆႉၸၢႆးယိင်းႁဝ်းၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ ဝၼ်းၸၼေႇ ဝၼ်းသဝ် ၼင်ႇၼႆ ႁဝ်းၵေႃႈတေလႆႈထွမ်ႇယိၼ်း ၵႂၢမ်းတႆးပၢၼ်ၵဝ်ႇ ၵႂၢမ်းလွင်ႈၶူင်း ဝေႃးႁႃႇရ ၵႂၢမ်းၵွပ်ႈပျႃး ၸႃႉၸိူဝ်းၼႆႉ ၵႂၢမ်းလူင်ၼႆႉ ၸႃႉၸိူဝ်းၼႆႉ။ ၵူၺ်းၼႃႇဝႃႈ မိူဝ်ႈၼႆႉပဵၼ်ဝၼ်းၽိတ်ႈၼေႃႈ တေငဝ်ႈၶိုၼ်ႈမႃးၵေႃႈ လႆႈထွမ်ႇယိၼ်း လွင်ႈႁႆႈၵွင်မွင်းသိူင်ႇ လွင်ႈႁႆႈၵွင်ၵူၼ်းယၢဝ်း ယဝ်ႉၵေႃႈ ပၢႆပေႃးလႆႈထွမ်ႇယိၼ်း ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်ၼႂ်းမုၵ်ႉမုၵ်ႉၸုမ်း ပေႃႈထဝ်ႈလွၼ်ႉမွၼ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸမ်ပႆႇလႆႈသျႄး မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸမ်မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႈလႂ် လႆႈၵႂႃႇၽိတ်ႈပၢင်း ပူႇၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူႈၵၢႆႇတႆး။ ဢူဝ်း မိူဝ်ႈၼႆႉ ၽႂ်ၸပ်းတဵၼ်းတႆး လႆႈလီၶႃႈ။ ဢဝ်လႅမ်ၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းၼၢမ်ႇသထေး တင်းၽူဝ်လႄႈမေး တေလႆႈမီးတၢင်းမၼ်ႈၵိုမ်း တေဢဝ်ၼႆႉၵႂႃႇဝၼ်းတႃႇမိူဝ်းၼႃႈ သူးတွင်းတိူင်ႇတၢင်းယူႇလီၼႄႇ တၢင်းမၢၵ်ႈမီးၼႄႇ သူးတွင်းပၼ်လုၵ်ႈပၼ်လၢင်းၼႄႇ သူးတွင်းၵဵဝ်ႇလူၺ်ႈလွင်ႈ ဝၼ်းမိူဝ်ႈၼႆႉ လႆႈသိုဝ်ႉလႆႈၶၢႆ လႆႈဝဵၵ်ႈလႆႈၸွၼ်ႉ လႆႈယႃႉလႆႈထူမ်ႇၼႃႈလိၼ် ၸႃႉၸိူဝ်းၼႆႉ ဢလူဝ်းလူဝ်း မိူဝ်ႈၼႆႉၶႅမ်ႉလီၼႃႇ။ သူးတွင်းတိူင်ႇတေႃႇၼႃႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် မီးယဝ်ႉၼင်ႇႁိုဝ်တေမီးထႅင်ႈ လီယဝ်ႉၼင်ႇႁိုဝ်တေလီထႅင်ႈ ထုၵ်ႇယဝ်ႉၼင်ႇႁိုဝ်တေထုၵ်ႇထႅင်ႈ တၢင်းၵျိူၵ်ႈဢလူဝ်ႇပၢၼ်ၵူၼ်း ၼင်ႇႁိုဝ်တေလႆႈသၢင်ႈ ၵုသူဝ်ႇၽွၼ်းလီဝႆႉ ၸူမ်းၸွမ်းၶူးၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ယဝ်ႉၵေႃႈ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းဝႆႉ တီႈႁဝ်းၶႃႈလႆႈၵႂႃႇပူႇၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ်ၶႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းမူႇမုၵ်ႉၸုမ်းႁဝ်းၶႃႈ ပေႃႈၸေးလေးပၢၼ်ၵဝ်ႇ တေလႆႈဢဝ်ၽိတ်ႈမွၵ်ႇလၢတ်ႈ ပွႆႇၵၢၼ်လီ ၵွင်းမူးၵုသူဝ်ႇ ပွႆႇၵိၼ်ယႂ်ႇတၢၼ်းလူင် လႆႈသၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်းပဵၼ် တႃႇၼပႃႇရမီႇ ႁႂ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး လႆႈပဵၼ်ၸဝ်ႈတႃႇၼလူႇတူၼ်ႈငိုၼ်း ၸဝ်ႈတႃႇၼလူႇသင်ႇၵၢၼ်းၵမ်ဝႃႇ ၸဝ်ႈတႃႇၼလူႇတဵၼ်းၶဝ်ႈဝႃႇ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်ၵၢၼ်လီ ၵွင်းမူးၵုသူဝ်ႇ ၽိတ်ႈမွၵ်ႇလၢတ်ႈပၼ်ၵႂႃႇ ၵူႈဝၢၼ်ႈၵူႈမိူင်း ၵူႈဢိူင်ႇၵူႈတိူင်းသေလႄႈ ၼင်ႇႁိုဝ်ႁဝ်းၶႃႈ တေလႆႈသၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်း ဢဝ်ၵႂႃႇႁူမ်ႈႁွမ်းပွင်လႆႈ တီႈႁဝ်းၶႃႈ ၵႂႃႇပူႇၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ်ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ တေႁူမ်ႈႁွမ်းပွင်ၵၼ် ၸူးတုမ်ၵၼ် တင်းမူတ်းတင်းသဵင်ႈသေလႄႈ တေဢဝ်လူႇၵႂႃႇ လူႇၵႂႃႇ ၵၢပ်ႈၵႂႃႇဢၢပ်ႇ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 23 ၵိုတ်းထႅင်ႈလိူၼ်လဵဝ်ၵူၺ်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၵေႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 23 ၼႂ်းလိူၼ်ႁူၺ်ႇတီႈ 7 တီႈၵျွင်းၸေႇတီႇထၢတ်ႈလွႆငိူၵ်ႈ ဢိူင်ႇၼႃးသၢႆး တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်းၶႃႈ။ တီႈပဵၼ်တီႈၵျၢင်ႉတီႈၵမ် တီႈၶဝ်ႈၵမ်မထၢၼ်း ၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမျၢတ်ႈ မိူဝ်ႈၸဝ်ႈႁဝ်းၶႃႈ တိုၵ်ႉၵျၢင်ႉလီၵမ်လီ တိုၵ်ႉပဵၼ်ၵူၼ်းမုၼ်းပဵၼ်ႁၢင်ႈ ၸဝ်ႈႁဝ်းၵျၢင်ႉၵမ်ၶဝ်ႈၵမ်မထၢၼ်း ယူႇတီႈၵျွင်းၸေႇတီႇထၢတ်ႈလွႆငိူၵ်ႈ။ ယဝ်ႉၵေႃႈ ၸဝ်ႈႁဝ်းၶႃႈ မႃးၵွၼ်းၵျွင်း ယူႇတီႈၵျွင်း ၽြႃးပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း။ ယဝ်ႉၵေႃႈ ၸဝ်ႈႁဝ်းၶႃႈၵေႃႈ လႆႈလွၼ်ႉၵျွႃႉၶိုၼ်ႈမိူင်းၶမ်း မႃႇၼိပ်ႉပၢၼ်ႇၵႂႃႇယဝ်ႉ ၶပ်ႉႁၢင်ႈတူဝ်ၶိင်း ဢမ်ႇတူႈဢမ်ႇၼဝ်ႈ ဢမ်ႇတူႈဢမ်ႇလၢၼ်ႇ ဢမ်ႇလီၸင်းလီၸၢၼ်ႈ ၵိင်ႇယူႇၼႂ်းၵွမ်ႇမၢၼ်ႇ တီႈမီးတၢင်းၵတ်းယဵၼ် တီႈၵျွင်း ပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်းၶႃႈ။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီ ၼိုင်ႈပီၼိုင်ႈပွၵ်ႈ တႃႇဝုၼ်ႇပုၼ်ႈၽွၼ်း တေလႆႈလူႇတူၼ်ႈငိုၼ်း တေလႆႈလူႇသင်ႇၵၢၼ်းၵမ်ဝႃႇ တေလႆႈလူႇတဵၼ်းၶဝ်ႈဝႃႇ ၽွမ်ႉၽဵင်ႇၽွမ်ႉႁူမ်ႈၵၼ်ၶႃႈ။ တႃႇဝုၼ်ႇပုၼ်ႈၽွၼ်း လုၵ်ႈလၢၼ်ပီႈၼွင်ႉတႆး ၽၢတ်ႇဝၢၼ်ႈယၢၼ်မိူင်း ၽၢတ်ႇႁိူၼ်းၽၢတ်ႇယေး ၽၢတ်ႇလုၵ်ႈၽၢတ်ႇမေး ၽၢတ်ႇပီႈၸေး မႃးယူႇၸွမ်း တၢင်ႇၽႃႇသႃႇ ၸွမ်းၽႃႇသႃႇလႂ်ၵေႃႈယဝ်ႉ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈသၢင်ႈပႃႇရမီႇ ၽွမ်ႉၽဵင်ႇၽွမ်ႉႁူမ်ႈၵၼ် ၸွမ်းၵူၼ်းဢမျႃးတင်းၼမ်ဢေႃႈ။ ပေႃးၸိူင်ႉၼင်ႇၼၼ် ၶုၵ်းၸႂ်လႆႈ ၶႆႈၸႂ်ထိုင် ၶႂ်ႈႁူမ်ႈႁွမ်းပွင် သၢင်ႈပႃႇရမီႇၸွမ်းၵၼ်ၵေႃႈ တၼ်းၶိုတ်းယူႇၶႃႈ။ ဢမ်ႇၸႂ်ႈလႆႈဝႃႈ ပေႃးၶႃႈႁဝ်း ၵႂႃႇလူႇၵႂႃႇတၢၼ်း ၵႂႃႇလူႇၵႂႃႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 23 ယဝ်ႉ ပေႃးၸႂ်လႆႈ တမ်ႈပႆႇလႆႈပွင်ၶႃႈ ၶႂ်ႈပွင်ထႅင်ႈ ၵမ်ႉတၼ်းၶိုတ်းပိူၼ်ႈၵေႃႈ ပဵၼ်ဢၼ်လီဢေးလူၼႃႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တႃႇဝုၼ်ႇပုၼ်ႈၽွၼ်း ၵၢၼ်သၢင်ႈပႃႇရမီႇ ၽွမ်ႉၽဵင်ႇၽွမ်ႉႁူမ်ႈၵၼ် တေႃႇၵူၼ်းဢမျႃးတင်းၼမ်လႄႈ တႃႇႁဝ်းတေလႆႈလူႇၵၢပ်ႈဢၢပ်ႈ တေႃႇသင်ႇၶႃႇရႁၢၼ်း ၸိူဝ်းၸႃႉၵျၢင်ႉလီၵမ်လီ ၸိူဝ်းၸႃႉႁဝ်းၶႃႈ တေလႆႈၽိတ်ႈပၢင်းမႃးႁပ်ႉဢဝ် သင်ႇၵၢၼ်းၵမ်ဝႃႇ တဵၼ်းၶဝ်ႈဝႃႇ တူၼ်ႈငိုၼ်း ဝၼ်းၶဝ်ႈဝႃႇ ၵေႃႈတီႈၵျွင်းၸေႇတီႇထၢတ်ႈလွႆငိူၵ်ႈ တေပၢင်းမႃး ဢမ်ႇတႅမ်ႇၵႂႃႇ 24 ၵျွင်း။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၼႃႇၶႃႈ။ ႁဝ်းလူႇၸွႆႈလဵဝ်ၵေႃႈလႆႈ ပဵၼ်ၸိတ်ႉပဵၼ်ၸွႆႈ ပဵၼ်ၵူမ်းပဵၼ်ႁဵင်ပဵၼ်သွင် ႁဝ်းပွင်ၵၼ်ယဝ်ႉၵေႃႈ ပွင်ႇဝႃႈလႆႈပဵၼ်ၸဝ်ႈတႃႇၼ တၢင်းတူၼ်ႈငိုၼ်း တၢင်းသင်ႇၵၢၼ်းၵမ်ဝႃႇ တၢင်းတဵၼ်းၶဝ်ႈဝႃႇ ထိုင်ၽွင်းယၢမ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 23 ၵၢင်ၶမ်ႈမႃး ၽိတ်ႈပၢင်းဢဝ်တဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ ဢဝ်ၽႆးၸပ်းပၵ်းလူင်းၼႃႈလိၼ်မိူင်း ၼႂ်းဝဵင်းတီႈႁဝ်းၶႃႈယူႇ ႁိူၼ်းႁဝ်းၼႄႇ ႁဝ်းၶၢတ်ႇယူႇၼႄႇ ဢဝ်ၼမ်ႉတဝ်ႈယၢတ်ႇ ယၢတ်ႇၼမ်ႉလူင်းလိၼ် ဝူၺ်ႇမဵတ်ႉတႃႇ ဝေႇၼေႇယ သတ်ႉတဝႃႇ ၽီသၢင် သတ်းၵူၼ်း တေႇဝတႃႇ 16 ၸၼ်ႉၽႃႉ 15 ၸၼ်ႉလိၼ် 14 ၸၼ်ႉငႃးလၢႆး ႁႂ်ႈလႆႈမႃးႁူမ်ႈဢၼုမေႃးတၼႃႇပၼ် တင်းယိင်းလႄႈၸၢႆး ၸၢႆးလႄႈယိင်း တီႈလႆႈသၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်း။ ဢူဝ်း ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ၸၢတ်ႈၼႆႉႁဵတ်းဝႆႉ ထႃႈၸၢတ်ႈတၢင်းၼႃႈ တေဢဝ်ၼႆႉၵႂႃႇၼႃႈ ၼင်ႇႁိုဝ်ႁဝ်းၶႃႈ တေလီသေဢွၼ်တၢင်းသေၵဝ်ႇ ၵွပ်ႈပိူဝ်ႈဝႃႈ ပၢၼ်ပဵၼ်ၵူၼ်း ႁဝ်းလႆႈသၢင်ႈပႃႇရမီႇဝႆႉ ပုၼ်ႈၽွၼ်းလီလႆႈလူႇတူၼ်ႈငိုၼ်းၵေႃႈ ပွင်ႇဝႃႈ တေဢဝ်ၸၢတ်ႈၼႆႉၵႂႃႇ ဝၼ်းတႃႇမိူဝ်းၼႃႈ ငိုၼ်းၶမ်းပိတ်ႉၸေးႁဝ်း တေလႆႈတဵမ်ထူၼ်ႈၸေႇၸုင်ႇ လႆႈလူႇသင်ႇၵၢၼ်းၵမ်ဝႃႇ တႃႇပူတ်းဝူတ်ႈပူတ်းၵၢမ်ႇၸိူဝ်းၸႃႉ မွင်ပွၵ်ႈမီးဝူတ်ႈၵၢမ်ႇၼႃ ပဵၼ်ဢၼၼ်ႇတရိယၵၢမ်ႇမႃးၵေႃႈယဝ်ႉ ၸႃႉၸိူဝ်းၼႆႉ ဝူတ်ႈၵၢမ်ႇၼႃၼႃ လႆႈၽိတ်းလႆႈပိူင်ႈ လႆႈႁိူင်းလႆႈၵိူင်း လႆႈမိူၵ်ႈလႆႈလိူင်ႇၵႂႃႇယဝ်ႉ။ ဢူဝ်း ၸဝ်ႈသင်ႇၶႃႇရႁၢၼ်း လႆႈႁပ်ႉဢဝ်သင်ႇၵၢၼ်း တႃႇတီႈတေယူႇၵမ်ဝႃႇၵႂႃႇ ၼႂ်းဝႃႇ 3 လိူၼ် ၽူႈၼၼ်ႉၸဝ်ႈၼၼ်ႉ ၵေႃႉၼၼ်ႉၵူၼ်းၼၼ်ႉ တေထုၵ်ႇၶီႈလိတ်ႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ လႆႈလူႇတဵၼ်းၶဝ်ႈဝႃႇ သႅင်ၽႆးတဵၼ်း လႆႈထွင်ႇပိူင်ပၼ် သႃႇသၼႃႇၶႃႈ ထမ်ႇမတြႃး ၵဵဝ်ႇၸႃး သင်ႇၶႃႇရႁၢၼ်းၸဝ်ႈႁဝ်းၶႃႈ လႆႈဢဝ်မႃးထွင်ႈလိၵ်ႈထွင်ႈတြႃး ပဵၼ်ပုၼ်ႈၽွၼ်းလီတေႃႇၵေႃႉတီႈလႆႈပဵၼ်ၸဝ်ႈတႃႇၼ ႁူမ်ႇႁွမ်းပွင်ၵၼ် ပဵၼ်ၽွၼ်းလီၼႆလႄႈ ယွၼ်းဢဝ်မႃးၽိတ်ႈမွၵ်ႇလၢတ်ႈပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးၽွင်းယၢမ်း သၢင်ႈပႃႇရမီႇၼႂ်းပၢၼ်ၵူၼ်း။ ပေႃးၸိူင်ႉၼင်ႇၼၼ် တၼ်းၶိုတ်းယူႇၶႃႈ။ ၵမ်းၵေႃႈၶမ်ႈ ၵမ်းၵေႃႈၼႂ် ၵမ်းၵေႃႈမိူင်းလႅင်း ၵမ်းၵေႃႈလပ်းသိင်ႇ ၵႅပ်ႈလဵဝ်ၵူၺ်းၶႃႈ။ ၵမ်းၵေႃႈတေထိုင်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 23 ၼႂ်းလိူၼ်ႁူၺ်ႈတီႈ 7 ယဝ်ႉ။ ၶုၵ်းၸႂ်လႆႈၶႂ်ႈၸႂ်ထိုင်ၵေႃႈ ၼႅတ်ႈဢဝ်ၵႂႃႇႁူမ်ႇႁွမ်းပွင်ဝႆႉၶႃႈ။ ႁဝ်းၶႃႈထွမ်ႇယိၼ်းတၢင်းႁူင်းပွႆႇသဵင်ဢေႃႈ၊ တၢင်းဢွမ်လူမ်းဢေႃႈ၊ ထွမ်ႇယိၼ်းတၢင်းၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉဢေႃႈ၊ ထွမ်ႇယိၼ်းတၢင်းၼႃႈၾဵတ်ႉပုၵ်ႉ တႆးထႆးဢေႃႈ၊ ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း တၢင်းဝႅပ်ႉသၢႆႉႁူင်းပွႆႇသဵင် ဝႅပ်ႉသၢႆႉၸရေးပၢၼ်ၵဝ်ႇ ထွမ်ႇတၢင်းယူႇထုပ်ႉပၢၼ်ၵဝ်ႇဢေႃႈ၊ PANKAO ၼေႃႈ ပၢၼ်ၵဝ်ႇၶႃႈ။ တႅမ်ႈမႃးပႃးၵေႃႈ သမ်ႉၶႅၼ်းလီၶႃႈ။ တေလႆႈလူၽတ်းႁေႃးမဵတ်ႉတႃႇမင်ႇၵလႃႇပၼ် ၵူႈၼႃႇမၸိုဝ်ႈသဵင် တီႈလႆႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ႁူမ်ႇႁွမ်းပွင်ၵၼ်ၶႃႈ။ ၼႃႇမၸိုဝ်ႈသဵင် တေလိုဝ်းလင်တူဝ်ၵႂႃႇ ၵူႈဝၢၼ်ႈၵူႈမိူင်း တေဝတႃႇ 16 ၸၼ်ႉၽႃႉ 15 ၸၼ်ႉလိၼ် တေလႆႈမႃးတႅမ်ႈဢဝ်ၸိုဝ်ႈ တွင်းဢဝ်ၼႃႇမၸိုဝ်ႈသဵင် ၸဝ်ႈတႃႇၼ ၵူႈၸဝ်ႈၵူႈပႃး။ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ် တီႈ 24 လိူၼ်ပီႈၼွင်ႉတႆး တၢင်းမိူင်းတႆးလႄႈမိူင်းထႆး ၽဵင်ႇပဵင်းၵၼ်ယဝ်ႉၶႃႈ။ ၼႂ်းသႃႇသၼႃႇ ပဵၼ်လိူၼ် 8 မႂ်ႇ 7 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူၼ်ႈမွၵ်ႇ ဝၼ်းႁေႃႇၶဝ်ႈမုၼ်းၶႃႈ။ တၢင်းမိူင်းတႆးလႄႈမိူင်းထႆး မိူဝ်ႈၵႆႈထိုင်လႆႈထွမ်ႇယိၼ်း ၵွင်မွင်းသိူင်းလႄႈၵွင်ၵုၼ်ယၢဝ်း မိူၼ်ၼင်ႇႁူဝ်သိၼ်ႁိူၼ်း ပူႇၵႄႇပူႇၵၢင်ႉ ပေႃးပိူၼ်ႈႁႆႈၵွင်ႁႆႈမွင်း ၵူၼ်းဝၢၼ်ႈၵူၼ်းၼႃး ပိူၼ်ႈတေလႆႈမႃးၸူႉတုမ်ၵၼ်ၶႃႈ။ ၸဝ်ႈဝၢၼ်ႈၸဝ်ႈမိူင်း ပိူၼ်ႈၵေႃႈတေၶဝ်ႈၼႂ်းတၢင်းၵျၢင်ႉတၢင်းၵမ်ၵၼ်။ ပေႃးၸိူင်ႉၼင်ႇၼၼ် ပဵၼ်ၽိင်ႈထုင်းတၢင်းႁၢင်ႈလီပီႈၼွင်ႉတႆး။ ဝၼ်းၽိတ်ႈ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီပီႈၼွင်ႉတႆး ၵေႃႈတေလႆႈထွမ်ႇယိၼ်း သဵင်ၵွင်သဵင်မွင်း ၸွမ်းၵၼ်ၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမႅတ်ႈ ၶိင်ႇၵေႃႈထုၼ်းထုၼ်း တၢင်းမိူင်းတႆးလႄႈမိူင်းထႆးၶႃႈ။ ၼႂ်းဝၼ်းမိူဝ်ႈၼႆႉ ၵူၺ်းၼႃႇဝႃႈ ပေႃးပဵၼ်လိူၼ် 8 ပီၼႆႉ ပႅတ်ႇသွင်ႁူၺ်ႇ ပဵၼ်ပီဝႃႇထပ်ႉ ပဵၼ်ပႅတ်ႇပထမယူႇၼေႃႈ။ မီးပႅတ်ႇပထမလႄႈ တုတိယ တေၵႂႃႇၶဝ်ႈဝႃႇၵေႃႈ တုတိယဝႃႇ တေၵႂႃႇၶဝ်ႈၼႂ်းလိူၼ် 8 ႁူၺ်ႇတီႈ 2 ၶဝ်ႈဝႃႇ။ ၵူၺ်းၼႃႇဝႃႈ လိူၼ် 8 မူၼ်း 8 မႂ်ႇ 15 ၶမ်ႈ 8 မူၼ်း ပထမ တေၵႂႃႇမူၼ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 2 ၼႂ်းလိူၼ်ႁူၺ်ႇတီႈ 7 ဢၼ်ၼၼ်ႉတေပဵၼ်လိူၼ် 8 မူၼ်း ပထမ။ ပေႃးပဵၼ်လိူၼ် 8 ၵေႃႈပွင်ႇဝႃႈ ဢမ်ႇဝႃႈ 8 ႁူၺ်ႇလဵဝ် 2 ႁူၺ်ႇၵေႃႈယဝ်ႉ ပထမ တုတိယၵေႃႈယဝ်ႉ တေပဵၼ်လိူၼ်မႃႉၶၢမ်ႇ ၵူၼ်းလုၵ်ႈဝၼ်းဢၢင်ႇၵႃႇ ပီႈၼွင်ႉႁဝ်းၶႃႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ်ႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈႁူပ်ႉထူပ်းၺႃး ဝၼ်းဢၢင်ႇၵႃႇ ပေႃးပဵၼ်လိူၼ် 8 ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈမိူင်းထႆးၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ တၢင်းတိမ်ႇလီမၼ်း တူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃႉသွင်ၼမ်ႉၼႃး ထွင်ၼမ်ႉၼႃး တေၸႃႉႁႅၵ်ႈထႆၼႃး သွမ်ႈၼႃး ငိူင်ႉဝႄႈလွင်ႈၼႆႉၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇ မၼ်းမူၺ်ႉလွင်ႈၸဝ်ႈမိူင်း ၽူႈမီးဢႃႇၼႃႇ ပူႇၵႄႇပူႇၵၢင်ႉ ဢုၵ်ႉၵထ ပဵၼ်ႁူဝ်ပူဝ်ႇၸႃႉၸိူဝ်းၼႆႉ ဢမ်ႇလီတေၸႃႉလႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇ ပဵၼ်ဝၼ်းဢွၼ်တၢင်းသုတ်း ငိူင်ႉဝႄႈၶႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႂၢႆး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ သိုဝ်ႉၽၵ်းပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ ငိူင်ႉဝႄႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈႁူပ်ႉထူပ်းမိူဝ်ႈၼႆႉ ပဵၼ်ဢၼ်ၶႅမ်ႉလီတွၼ်းၼႃႇၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး မိူဝ်ႈၼႆႉ တၢင်းႁိူင်းပိုင်ႈသႂ် ၽႃႈတီႈသႅင်ႇ ၶိတ်ႇတူၵ်းသႂ်ႇၼင်ႇပၢတ်ႇသွင် ၼင်ႇပၢတ်ႇၵူပ်ႉ ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေးၶဵၼ်ယႃႈတဝ်ႈၵဝ်ႈ တေႃႇတၢင်းႁဵတ်းႁႅၵ်ႈၶွင်ႁဝ်း။ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်ႇတူၵ်းသႂ်ႇၼင်ႇပၢတ်ႇ 13 ၸိုဝ်ႈဝႃႈ ၽူႈမီးပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇသိုဝ်ႉၶၢႆ ယႃႉဝဵၵ်ႉၸွၼ်ႉထူမ်ၼႃႈလိၼ် လူဝ်ႇလူဝ်ႇ ၶႅမ်ႉလီၼႃႇ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ လၢတ်ႈၼႂ်းၼႃႈလိၼ်ပႃး ၼႂ်းႁိူၼ်းၼႂ်းယေး တႆႈတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ် ၼိုင်ႈၸုမ်ႇထႅင်ႈဝႃႈ ႁဝ်းထူမ်ၼႃႈလိၼ် တေဝႆႉႁဵတ်းႁိူၼ်း ယႃႉၼႃႈလိၼ် တေဝဵၵ်ႉတေၸွၼ်ႉ တေၽုၵ်ႇတေသွမ်ႈဢီႈသင် မိူဝ်ႈၼႆႉၶႅမ်ႉၼႃႇ။ သူးတွင်းတိူင်ႇတေႃႇၼႃႈတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ်ၼေႃႈ။ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူဝ်ႈၼႆႉ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃႇတႃႇဝုၼ်ႇပုၼ်ႈၽွၼ်း တေၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် သမ်ႉၶႅၼ်းလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈ။ မိူဝ်ႈၼႆႉပဵၼ်ဝၼ်း ၵုင်ႇယႂ်ႇ သၢႆႇၶူၼ်ႁူဝ် လႆႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ပဵၼ်ပုၼ်ႈၽွၼ်းလီၶႃႈ။ ၸိူဝ်းၸႃႉလႆႈတေႃႇငိုၼ်းၶမ်းပိတ်ႉၸေးဝႃႈ လူတ်ႉလႃးၵႃးၶီႇဝႃႈ လႆႈသိုဝ်ႉတီႈလိၼ် လႆႈၶၢႆတီႈလိၼ်ဝႃႈ မိူဝ်ႈၼႆႉ သူးတွင်းတိူင်ႇတေႃႇၼႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၼေႃႈ။ သိုဝ်ႉလူတ်ႉလႃးၵႃးၶီႇမႃး ႁေႃႈၵႂႃႇဝၢၼ်ႈတႂ်ႈမိူင်းၼိူဝ် လႆႈလွတ်ႈၽေးလွတ်ႈလၢၼ် ၽေးၵၢင်ယၢၼ်ၵၢင် ဢဝ်မႃးၵႃႉမႃးၶၢႆ ႁႂ်ႈၵႃႉဢွင်ႇၶၢႆမၼ်း။ သူးတွင်းတိူင်ႇတႆႈပၼ်လုၵ်ႈပၼ်လၢၼ်ၵေႃႈ ႁႂ်ႈလုၵ်ႈလၢင်းလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း မေႃႁဵတ်းမေႃႁၢင်ႈ မေႃသၢင်ႈမေႃပွင် တူဝ်လဵၵ်ႉၵိၼ် တူဝ်လဵၵ်ႉၶေႇၵၼ်သေလႄႈ ႁႂ်ႈယုၵ်ႉယွင်ႈတၢင်းပဵၼ်ယူႇ ၶွင်ၶိူဝ်းတႆးႁဝ်းၸွမ်းၵၼ်။ မိူဝ်ႈၼႆႉ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶႅမ်ႉလီၼႃႇၶႃႈ။ ပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇဝႃႈ ႁဵတ်းတၢင်းမၢၵ်ႈမီးၸီးပႃးယေး ပဵၼ်ၵူၼ်းၵႃႉၼၢႆးၶၢႆဝႃႈ ၸႃႉၸိူဝ်းၼႆႉ မိူဝ်ႈၼႆႉ ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၼၼ်ႉ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၶုၼ် ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းဢဝ်ၽႆးၸပ်းတဵၼ်းတႆႈလႆႈ ၼႂ်းၽွင်းယၢမ်း လိူၼ် 8 မႂ်ႇပထမၼႆႉၵေႃႈ မီးဝၼ်းမိူဝ်ႈၼႆႉ ဝၼ်းၸၼေႇ ဝၼ်းသဝ် တီႈ 24၊ တၼင်းၼူၺ်ႇ ဝၼ်းတိတ်ႉ တီႈ 25၊ ပုတ်ႉတႁူး ဝၼ်းပုတ်ႉ တီႈ 28၊ သွၵ်ႉၵျႃႇ ဝၼ်းသုၵ်း တီႈ 30။ ဝၼ်းၼၼ်ႉ တႆႈဢဝ်ၸူၵ်ႈဢဝ်လၢပ်ႈ ထၢပ်ႈထႅင်ႈ ၼၢမ်ႇၵၢမ်ႇၵျူဝ်ႇၸတႃႇဝႃႇသၼႃႇ ၼင်ႇႁိုဝ် ၼၢမ်ႇၵၢမ်ႇၵျူဝ်ႇၸတႃႇဝႃႇသၼႃႇ ပႃႇရမီႇႁဝ်း တေႁိူဝ်ႈႁိူင်းပိူင်းသႂ်သေလႄႈ ၼင်ႇႁိုဝ်ႁဝ်းတေလႆႈႁူပ်ႉထူပ်းၺႃး ငိုၼ်းၶမ်းပိတ်ႉၸေး တၢင်းယူႇလီမၢၵ်ႈမီး ၼမ်လိူင်ႇၵႂႃႇၼႃႈ။ ၽႆးၸပ်းတဵၼ်းတႆႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 30 ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉဢေႃႈ ၼႂ်းလိူၼ် 8 မူၼ်းပထမ ဢမ်ႇလီၵၢတ်ႇလီၵျႃႉ တႃႇပီႈၼွင်ႉႁဝ်းၶႃႈ တေလႆႈၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵႂၢႆႇတႆႈ။ လိူၼ် 8 ပထမ တေၵႂႃႇမူၼ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 2 ၼႂ်းလိူၼ်ႁူၺ်ႇတီႈ 7 ၼႆႉ ပီႈၼွင်ႉႁဝ်းၶႃႈ ဝၼ်းၼၼ်ႉၵေႃႈ ယႃႇပေလႆႈၵၢတ်ႇလႆႈၵျႃႉ ဝၼ်းလိူၼ်မူၼ်း လုၵ်ႈလၢင်းပိင်ႇၺႃႇ ထိုင်တိုဝ်ႉတၼ်း ဝႃႈယၢၵ်ႈဝႃႈယၢပ်ႇ တၢင်းဝူၼ်ႉတၢင်းႁဵတ်းဢီႈသင် မၼ်းတူၵ်းယူႇၼႂ်းတၢင်းလပ်းသိင်ႇၽိတ်း ၸႃႉၸိူဝ်းၼႆႉ လီၼပ်ႉယမ်ၵူဝ်းၵႂၢႆႇတႆႈၼႃႈ ပီႈၼွင်ႉႁဝ်းၶႃႈ။ ပေႃးႁဝ်းတေၸူးၸႂ်ႁႂ်ႈလုၵ်ႈလၢင်းတႆႈၵေႃႉလဵဝ် ယၢပ်ႇၶႃႈ။ မီးငိုၼ်းမၼ်းၵေႃႈၵိၼ် မၼ်းၵေႃႈလႄႇ မၼ်းၵေႃႈၼုင်ႈ မၼ်းၵေႃႈဝႆ မၼ်းၵေႃႈပႆ။ ပေႃးပိူၼ်ႈၼွၼ်းမၼ်းသမ်ႉလႄႇ ပေႃးပိူၼ်ႈတႄႇမၼ်းသမ်ႉယႃႉ ပေႃးပိူၼ်ႈၵျႃႉမၼ်းသမ်ႉၼႄ။ တမ်ႈပႆႇမေႃႁဵတ်းၵၢၼ် ပေႃးၶႂ်ႈလႆႈၽူဝ်လႆႈမေးၵေႃႈမီးလူး လုၵ်ႈဢွၼ်ႇ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈဝႃႈ မၼ်းပႆႇယၢမ်ႈလႆႈၵိၼ်လႆႈၼုင်ႈ ဢမ်ႇပႆႇယၢမ်ႈလႆႈၵႂႃႇလႆႈပႆ ဢမ်ႇပႆႇယၢမ်ႈလႆႈၵႂႃႇႁွတ်ႈၵႂႃႇၽႅဝ် တီႈႁဝ်းၸိူဝ်းၸႃႉပဵၼ်ၵူၼ်းလူင် လႆႈၵႂႃႇႁွတ်ႈၵႂႃႇၽႅဝ်မႃး ဢွၼ်တၢင်းၶဝ်။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉပဵၼ်ပေႃႈပဵၼ်မႄႈ ႁဝ်းလူဝ်ႇလႆႈတႆႈပၼ် သူးတွင်းတိူင်ႇပၼ် ႁႂ်ႈလုၵ်ႈလၢင်းႁဝ်း တူဝ်လဵၵ်ႉၵိၼ် တူဝ်လဵၵ်ႉၶေႇ ႁႂ်ႈမေႃတႄႇမေႃတင်ႈ တႃႇပုၼ်ႈပုၼ်ႈၽွၼ်း ၶဝ်တေပဵၼ်ၵူၼ်းမုၼ်းပဵၼ်ႁၢင်ႈ တႃႇတီႈတေၶဝ်မီးၼႃႈႁိူၼ်းၼႃႈၵၢၼ် တီႈမၼ်းၶိုၼ်ႈယႂ်ႇမၼ်ႈၵိုမ်းသေလႄႈ လႆႈမႃးယုၵ်ႉယွင်ႈတၢင်းပဵၼ်ယူႇ ၶွင်ၶိူဝ်းတႆး ၶိူဝ်းပေႃႈၶိူဝ်းမႄႈၶွင်ပီႈၼွင်ႉတႆး ၸွမ်းၵၼ်ၵႂႃႇဝၼ်းတႃႇမိူဝ်းၼႃႈ။ သဵတ်ႈၸႃႇတြႃး ထမ်ႇမတြႃး ၵဵဝ်ႇၸႃႇယူႇပႃႈတႂ်ႈ ပုတ်ႉထ ထမ်ႇမ သင်ႇၶ ရတၼႃႇ ၵႅဝ်ႈၸဝ်ႈ တင်းသၢမ်ပႃးယဝ်ႉ တၢင်းၵဵဝ်ႇၸႃႇႁဝ်းၼၼ်ႉ ၶိုၼ်ႈယႂ်ႇထိုင် ၵူၺ်းၼႃႇ မၼ်းၶိုၼ်ႈယႂ်ႇယဝ်ႉ မၼ်းၵိုမ်းၶႃႈ ဢမ်ႇလႆႈလူႉတႅၵ်ႇယၢႆႈတေႃႇၵၼ်ၶႃႈ။ ၵူၺ်းၼႃႇ မွင်ၵေႃႉဢမ်ႇပွင်ႇၸႂ် ၵိုင်ႉၵၢင်ႉၵလိုတ်ႈၵလၢတ်ႈၵႂႃႇ ၼပ်ႉယမ်ၺႃးသၢႆတီႈဢမ်ႇလီသေလႄႈ ၵိုင်ႉၵၢင်ႉႁဵတ်းလႆႈၵမ်းလဵဝ် ၶိုၼ်ႈမိူၼ်ၼင်ႇမၢၵ်ႇမေႃႇထႃႇၼႆႉၶႃႈ။ ပေႃးၶီႈတူၵ်းမႃးၵေႃႈ မိူၼ်ၼင်ႇဝႃႈၶႃႈ ပိူၼ်ႈမႃးႁုပ်ႈသိမ်းဢဝ်သဵင်ႈ မႃးမၢပ်ႇမႃးမႂ်ႇဢဝ်သဵင်ႈ ႁုပ်ႈသိမ်းဢဝ်ၽႅဝ်ပိတ်ႉၸေး ၶွင်ပေႃႈၶွင်မႄႈ မၼ်းၵေႃႈမီးမႃးယဝ်ႉလူး။ သၢႆၼပ်ႉယမ်ၵူဝ်းၵႂၢႆႇ ဝၢႆႇၼႃႈၶဝ်ႈၺႃးသၢႆမႁႃႇမႅတ်ႉတႃႇ လူလွမ်လုမ်းလႃး ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ၼၢမ်ႇၵၢမ်ႇၵျူဝ်ႇၸတႃႇဝႃႇသၼႃႇ မွင်ၵေႃႉတေၶိုၼ်ႈထိုင်ဢိတ်းၼိုင်ႈ ၵူၺ်းၼႃႇ မၼ်းတေမီးတၢင်းမၼ်ႈၵိုမ်းၶႃႈ။ မွင်ၵေႃႉၵေႃႈၶိုၼ်ႈၽႂ် ၵူၺ်းၼႃႇ ၵေႃႈမီးတၢင်းမၼ်ႈၵိုမ်းၶႃႈ။ လွင်ႈသၢႆၽိူၵ်ႇသၢႆၶၢဝ် မႁႃႇမႅတ်ႉတႃႇ ၵူၺ်းၼႃႇ မွင်ၵေႃႉၵႂႃႇၼပ်ႉယမ်ၺႃးသႂ်ႇသၢႆလမ် တေဢဝ်ႁႂ်ႈလႆႈ တေၵူတ်ႉႁႂ်ႈလႆႈ တေမၢပ်ႇမႂ်ႇႁႂ်ႈလႆႈ ဢမ်ႇဝႃႈပဵၼ်ၽူဝ်ၽႂ်မေးၽႂ်ၵေႃႈယဝ်ႉ ပိတ်ႉၸေးၽႂ်ၵေႃႈယဝ်ႉ ၼႃႈၵၢၼ်ၽႂ်ၵေႃႈယဝ်ႉ ၵဝ်တေငိတ်ႉ ၵဝ်တေမၢပ်ႇ ၵဝ်တေမႂ်ႇဢဝ်လႆႈ ၵဝ်တေၵျႃႉၵေႃႉလဵဝ် လီၵေႃႉလဵဝ် ၶႅၼ်ႇၵေႃႉလဵဝ် ၼႂ်းပၢၼ်ၵူၼ်း ႁဵတ်းဢမ်ႇလႆႈၵေႃႈ ၸုၼ်းဢဝ် ၸုၼ်းဢဝ်ၵေႃႈ မၢပ်ႇမႂ်ႇဢဝ် ဢဝ်မၢႆမီႈဝၢၼ်ႈမိူင်း မၢပ်ႇမႂ်ႇဢဝ်ထႅင်ႈ ၸႃႉၸိူဝ်းၼႆႉ။ ပေႃးမၼ်းၶိုၼ်ႈမိူၼ်ၼင်ႇမၢၵ်ႇမေႃႇထႃႇၼူၽႆး ၸႃႉၸိူဝ်းၼႆႉ ၵူၺ်းၼႃႇ ၶီႈတူၵ်းမႃးတႄႉ ၸဵပ်းထူၼ်ႈၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဝူၼ်ႉဢဝ်ၶႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ႁဝ်းတေဝၢႆႇၼႃႈ ၼပ်ႉယမ်ၽၢႆႇလႂ် ဢၼ်ၼႆႉဢမ်ႇလႆႈသေႇ ဢမ်ႇလႆႈၼႄ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸေႇတၼႃႇႁဝ်းၶႃႈ ယွၼ်းဢဝ်တၢင်းမႅတ်ႉတႃႇတြႃး တီႈႁဝ်းၶႃႈ ၵဵဝ်ႇၸႃးၵျၢင်ႉၵမ်ၼပ်ႉယမ်မႃးယဝ်ႉ ပဵၼ်ၽွၼ်းလီ မီးတၢင်းၶိုၼ်ႈယႂ်ႇ မီးတၢင်းမၼ်ႈၵိုမ်း တႃႇတီႈတေမႃးသိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆးၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉတႆးႁဝ်း မိူၼ်ၼင်ႇၸိူဝ်ႉၸၢတ်ႈပီႈၼွင်ႉႁဝ်းၶႃႈ လႆႈၵႂႃႇၽိတ်ႈပၢင်ပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ႁူမ်ႈႁွမ်းပွင်ဝတ်ႉထုငိုၼ်းၵၼ် တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ယဝ်ႉၵေႃႈ တီႈၵျွင်းဝတ်ႉၽြႃးသိင် ၽုၺ်ႇၵူႈမိူဝ်ႈၵူႈဝၼ်း ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်းဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ၶႃႈ။ တၢင်းလမ်းပုၼ်း ဝၢၼ်ႈတီႈ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းဢေႃႈ။ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးသီႇၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆတဝ်ႇတၢင်းႁွတ်ႇ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းတႂ်ႈ ႁူင်းယႃသေးယူင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ မႄႈလိမ်း မႄႈတႅင် မႄႈတမ်ႇမႃႇၼေႇ ၸပ်းလႅၼ်လိၼ်ၵဵင်းလၢဝ် မႄႈတႅင်ၵေႃႈ ၵႂႃႇတီႈဝၢၼ်ႈၵျေႃႇလီႇ တင်းသၢမ်ၽႄ ၽႆးၶဵဝ် ၽႆးလႅင် ငွၵ်းၵႂႃႇတၢင်းၽၢႆႇၼမ်ႉလူင် ၶိုၼ်ႈမႄႈငတ်ႉ ပူၼ်ႉႁူင်းယႃၵႂႃႇ တေၵႂႃႇၺႃး ၽႆးလႅင်ၽႅပ်ႉမႅပ်ႇ တီႈၵျေႃႇလီႇ။ ပူၼ်ႉၽႆးလႅင်ၽႅပ်ႉမႅပ်ႇ တီႈၵျေႃႇလီႇၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တေမီးသဝ်ႁူင်းပွႆႇသဵင် ၶိုၼ်ႈသုင်သုင်ဢႃႈ။ တီႈၼၼ်ႈပိူၼ်ႈႁွင်ႉဝႃႈ ဝၢၼ်ႈၵျေႃႇလီႇ ႁိူၼ်းပေႃႈလဵင်ႉတွင်းၶႃႈ။ ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်း လႆႈတီႈၼၼ်ႈၶႃႈ။ ယဝ်ႉၵေႃႈ တၢင်းၸႆးပရႃႇၵၢၼ် မိူင်းၽၢင် ၼႂ်းၸႆးပရႃႇၵၢၼ် မီးႁဵတ်းတီႈၶႃႈ ၵႂၢင်ႈယႂ်ႇတၢၼ်ႇလႂ် ၸႆးပရႃႇၵၢၼ်လႄႈ မိူင်းၽၢင် ၵႂႃႇပူႇၸေႃႇလႆႈတီႈလဵဝ် ႁူမ်ႈႁွမ်းပွင် ဝတ်ႉထုငိုၼ်းလႆႈတီႈလဵဝ်ၶႃႈ။ တီႈၼမ်ႉမေႃႇ 20 ဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈ တႃႈတွၼ်ႈ ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼၼ်ႉၼေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီ ဢမ်ႇလီ ႁဵတ်းဢီႈသင်ဢေႃႈ တေလဵင်ႉၸဝ်ႈတီႈၸဝ်ႈတၢင်း လႆႈဝၼ်းလႂ်ၶႃႈ လႆႈၶႃႈ။ ထွမ်ႇယိၼ်းၵႂၢမ်း ၸၢႆးလွၼ်ႉမွၼ်း ပေႃႈထဝ်ႈလွၼ်ႉမွၼ်းဝႃႈ ၸွၼ်ႁၼ်လၢႆလၢႆ ပဵၼ်ၼင်ႇႁိုဝ် ပိူၼ်ႈဝႃႈၵၼ် ၼႂ်းၵႂၢမ်းတႆးပၢၼ်ၵဝ်ႇ။ ထွမ်ႇယိၼ်းၸွမ်းၵၼ်သေလႄႈ သျႄးပၼ်ၼမ်ၼမ် ၵမ်းမႃး ႁူပ်ႉထူပ်းၺႃးၵၼ်ထႅင်ႈ ပီႈၼွင်ႉႁဝ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၼွင်ႉဢိူၺ်း ပီႈတႃႉ ၵွမ်ႈပေႃးလႆႈတၢင်း ၸွၼ်ႁၼ်လၢႆလၢႆ သၢႆတႃႁဝ်းသွႆး ပီႈတၵ်းၽွႆႈၼႄသေ သေလူးဢၵျေး ပီႈဢမ်ႇတၢၼ်ႇၶမ်း ၸွႆႈၶမ်းၶၼ်။ ဢၼ်ၼႆႉပဵၼ်လွင်ႈတၢင်းသုၵ်ႉၼုင်ႈ ၽူႈၶီႇမဝ်ၼႆႉ ႁၵ်ႉၶီႇမဝ်။ သၢႆပီႈသဝ်း တီႈလႂ်ၵေႃႈဢမ်ႇပျေႃႇ မိူဝ်ႈယင်းမႃးႁူပ်ႉထူပ်း သူႁၵ်ႉဢိူၺ်းၼေႃႈ ၼႄႇ။ ပၼ်ႁႃပီႈတႄႉ ၼွင်ႉပြုံးလႆႈႁႃႉ ၶၼႃႇလီ တေႃႇမႃးၸႃႇ တႃႇၼွင်ႉၶမ်းႁၵ်ႉပႅင်း ပီႈၼမ်ၸီႉမိူၼ်မိူဝ်ႈယၢမ်းၼၼ်ႉ။ ပၼ်ႁႃပီႈတႄႉ ၼွင်ႉပြုံးလႆႈႁႃႉ ၶၼႃႇလီ တေႃႇမႃးၸႃႇ တႃႇၼွင်ႉၶမ်းႁၵ်ႉပႅင်း ပီႈၼၢမ်ႇၸီႉမိူၼ်မိူဝ်ႈယၢမ်းၼၼ်ႉ။ ဢၼ်ၼႆႉပဵၼ်လွင်ႈၶမ်းၼွင်ႉမူင်းယဝ်ႉ ၸၢႆးပီႈလူင်ဝႃႈၼႃႇ မႃးလႄႈပူႇ။ ထူတႄႉ ထူတႄႉ ဢီးမႄႈတႆး ၽႆးဝႆႉၶႄႇ မေႃလႆႈႁဵတ်းႁၢင်ႈႁဵတ်းၽၢင်လူင်ၼႆၼေႃႈ။ တပေႃးမႃးတူၺ်းယိၼ်းလႄႈ လၢတ်ႈမေႃၶႆႈပေႃးလႆႈလႅင်း သႂ် တပေႃးမႃးတူၺ်းယိၼ်းလႄႈ လၢတ်ႈမေႃၶႆႈပေႃးလႆႈလႅင်းသႂ်လူး။ ၸၢႆးပီႈတင်းသမ်ႉ တေလၢႆၸွင်ႇၵေႃႈၼေႃႈ ဢၵျွင်းၼင်ႇၼႆမႃး။ ပႃႇႁူဝ်ၸႂ် ပီႈတင်းလႆႈသွၼ်မုင်ႈတူၺ်း ပီႈၵူၺ်းၶႆႈမဵဝ်းမႅင်ႇ တၢင်းႁၢင်ႈလီၼွင်ႉ မႃးသွင်ႇၸဵၵ်းသႂ်မၼ်း တီႈႁဵင်သႂ်ၼႆႁၵ်ႉဢိူဝ်ႈၼေႃႈ။ ၸူမ်းတီႈတီႈၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်ၵုင်ႇၵုၼ်ႇမုၼ်ငဝ်းလႄႈ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆးၼႃးဝၢႆး ပီႈၼွင်ႉမိူင်းၼႃႈ ပုၵ်ႈၸေႃႇၵူဝ်းၵွႆႇ တီႈၼၢင်းၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝတ်ႉထုငိုၼ်းလႆႈ တီႈသႅင်ႇၵႃႇၽီလၢၼ်ႉၼႃး ဢမ်ႇၼၼ်ႁွင်ႉဝႃႈ သႅင်ႇထူင်ၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်ႇၵိုၼ်ႇ ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ဢေႃႈ ၵႂႃႇၼွၵ်ႈဝဵင်းၵဵင်းလၢဝ်ၼေႃႈ တီႈတၢင်းသၢမ်ၽႄ ၽႆးၶဵဝ် ၽႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပႄႇၵႃႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းလႆႈတီႈၼၼ်ႈ တႅမ်ႈပဵၼ်လိၵ်ႈတႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ဢမ်ႇၼၼ်ၵေႃႈ တေတႅမ်ႈပဵၼ်လိၵ်ႈထႆးၵေႃႈ သႂ်ႇဝႃႈ ထိုင်ပေႃႈၸေးလေးပႃး တေပဵၼ်ပုၼ်ႈၽွၼ်းလီၶႃႈ ႁူမ်ႈႁွမ်းပွင် သၢင်ႈတႃႇၼပႃႇရမီႇ ဢဝ်ၵႂၢမ်းၸေႇတၼႃႇပဵၼ်လႆႈ ဢမ်ႇလႆႈမၵ်း ဢမ်ႇလႆႈၶၢၼ်း ဢမ်ႇလႆႈဢၢင်ႈဢၢၼ်း ယွၼ်းႁပ်ႉလူၶၢမ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ပုၵ်ႈၸေႃႇၵူဝ်းၵွႆႇ တီႈၼၢင်းၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝတ်ႉထုငိုၼ်းလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ် ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈၶႃႈ။ ပီႈၼွင်ႉတၢင်းဝဵင်းႁႅင်ၶႃႈဢေႃႈ ၼႂ်းဝဵင်းႁႅင်ၶႃႈ ပီႈၼွင်ႉၵွင်းလူမ်း သႅၼ်ႁႆၸႃႉ ၸိူဝ်းၼႆႉ မႃးတီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႇရၢင်း သႅင်ႇႁိူၼ်းပိူၼ်ႈယူႇၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ တၢင်းမူင်းပွၵ်ႉ သၼ်ယွမ်သၢမ်ပူး ၵႂႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ လၵ်းတႅင်ႇပဵင်းလူင်ၵေႃႈ မႃးၼႂ်းဝဵင်းပဵင်းလူင်ၼေႃႈ ပဵင်းလူင်တၢင်းဢိူင်ႇ မီးႁႂ်ႈပုၵ်ႈၸေႃႇၵူဝ်းၵွႆႇ ႁူမ်ႈႁွမ်းပွင် ဝတ်ႉထုငိုၼ်းလႆႈ တီႈသႅင်ႇၸိၼ်းၸႅင်ႇၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် တီႈၼၼ်ႈတီႈလဵဝ်ၵူၺ်းၶႃႈ။ သႅင်ႇတီႈၼၼ်ႈတီႈၼႆႈ ႁိူၼ်းၼၼ်ႉႁိူၼ်းၼႆႉ ဢမ်ႇၸႂ်ႈလႃးလႃး။ ႁူမ်ၸူမ်းႁပ်ႉတွၼ်ႈ ပေႃႈထဝ်ႈလွၼ်ႉမွၼ်း ၸၢႆးလွၼ်ႉမွၼ်း ပႃးပီႈၼွင်ႉႁဝ်းၶႃႈၼေႃႈ။ ၵႂၢမ်းတီႈလႆႈထွမ်ႇငိၼ်းၸွမ်းၵၼ်ၵေႃႈ ၸွၼ်ႈႁၼ်လၢႆလၢႆၶႃႈ။ ၵၢပ်ႈပၢၼ်ပိူၼ်ႈတိုၵ်ႉၵႂႃႇႁဵၼ်းယူႇတၢင်းၸၼ်ႉၸွမ်ၼေႃႈ ႁဵတ်းႁႂ်ႈၵႂၢမ်း မင်ႇၵလႃႇပႃႇ သိၼ်ႇၵျိူၵ်ႈပိူၼ်ႈလူး ပီႈၼွင်ႉႁဝ်းၶႃႈ လႆႈႁပ်ႉ လႆႈႁွင်ႉဝႆႉ ၽၢၵ်ႇတွၼ်ႈဝႆႉ ပဵၼ်ၶႅပ်းၵႂၢမ်းဝႃႈ ၸွၼ်ႈႁၼ်လၢႆလၢႆ ပဵၼ်ၼင်ႇၼႆၶႃႈ။ တီႈလႆႈထွမ်ႇငိၼ်းၸွမ်းၵၼ်ၵႂႃႇ ပဵၼ်ၼမ်ႉၵႂၢမ်းပိင်ႇၺႃႇၺၢၼ်ႇ ပူႇဢွၼ်ႇပၢၼ်ၼၢႆး ၸၢႆးလွၼ်ႉမွၼ်း မိူဝ်ႈလဵဝ်ၵေႃႈပဵၼ်ပေႃႈထဝ်ႈလွၼ်ႉမွၼ်း မိူဝ်ႈလဵဝ်ၵေႃႈယူႇတၢင်းဝဵင်းႁႅင် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမႄႈသူၺ်ၶႃႈ လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႂႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝတ်ႉထုငိုၼ်းလႆႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈပႃႉၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ် ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၼေႃႈ။ မိူဝ်ႈၽုၵ်ႈပဵၼ်တၼင်းၼူၺ်ႇဢေႃႈ ဝၼ်းတိတ်ႉတီႈ 25 ၼႂ်း 6 လိူၼ် ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ လိူၼ်ပီႈၼွင်ႉတႆး တၢင်းမိူင်းထႆး မိူင်းတႆး ၽဵင်ႇပဵင်းၵၼ်ယဝ်ႉ တေပဵၼ်လိူၼ် 8 မႂ်ႇပထမ လိူၼ် 8 မႂ်ႇ 8 ၶမ်ႈ ပဵၼ်ဝၼ်းသိၼ်ဝၼ်းၽြႃး မိူဝ်ႈၽုၵ်ႈတေလႆႈထွမ်ႇထိၵ်ႈထွမ်ႇတြႃး ႁပ်ႉၶၢမ်ႇတုင်းသုင်းသွင်ႇ ဝႆႈၽြႃးသေလႄႈ ႁပ်ႉၶၢမ်ႇတုင်းသုင်းသွင်ႇ ဢဝ်ပိၼ်ႇၸသီႇလႁႃႈပႃးၸွမ်းၵၼ် ထၢပ်ႈထႅင်ႈၼၢမ်ႇၵၢမ်ႇၶဵဝ် ၸတႃႇဝႃႇသၼႃႇပႃႇရမီႇ တၢင်းပဵၼ်ၵူၼ်းၸွမ်းၵၼ်ၼေႃႈ။ ပႂ်ႉထႃႈထွမ်ႇငိၼ်းၸွမ်းၵၼ်ၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၵေႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်း ယူႇတီႈတူင်ႇဝဵင်း ၸႄႈဝဵင်းၽူႈၽဵင်း ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်း ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆးၶႃႈ။ ၵူၺ်းၼႃႇဝႃႈ မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ်ဢေႃႈ။ ဢမ်ႇလီတေၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း ၽူႈဢၼ်ႁူဝ်ထူဝ်းၼႃႈ ပဵၼ်ၽူႈၵွၼ်းတပ်ႉ ၸႃႉၸိူဝ်းၼႆႉ ဢမ်ႇလီဢွၵ်ႇတိုၵ်းဢွၵ်ႇယိုဝ်းၶႃႈ တေလႆႈလူႉသုမ်းၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ဢမ်ႇမႃး။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၸၢင်ႉ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၸႃႉၸိူဝ်းၼႆႉ ငိူင်ႉဝႄႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅင်းႁူပ်ႉထူပ်းမိူဝ်ႈၽုၵ်ႈ ဢလူဝ်း ပဵၼ်ပုၼ်ႈၽွၼ်းလီၶႃႈ။ ၸိူဝ်းၸႃႉမီးပိင်ႇၺႃႇၺၢၼ်ႇ လွင်ႈသၢၼ် သၢၼ်သၢတ်ႇ သၢၼ်ပဵတ်း သၢၼ်ၵူၺ် သၢၼ်ပေႇ သၢၼ်ၵွင် တေၸႃႉသၢၼ်ဝၼ်းဢွၼ်တၢင်းသုတ်း ပဵၼ်ပုၼ်ႈၽွၼ်းလီၶႃႈ။ သိုဝ်ႉသတ်းလဵင်ႉ ပဵၼ်ပုၼ်ႈၽွၼ်းလီၶႃႈ။ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼႂ်းလိၼ် တူဝ်မိၼ်တူဝ်ၵၢၼ်း ငိူင်ႉဝႄႈၵေႃႈ ၸၢင်ႉမဵဝ်းလဵဝ်ၶႃႈ။ ယဝ်ႉၵေႃႈ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 14 ၸိုဝ်ႈဝႃႈ တေႇသၼ်ႇထီႇယၢမ်း ယၢမ်းၽုၺ်ႇသႅင်ၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈ တၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင် သၼပ်ႉၶႃး ၼမ်ႉႁွမ် ၶႅမ်ႉလီၼႃႇၶႃႈ။ ပဵၼ်ဝၼ်းလီ ၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်းပႃးထႅင်ႈ။ ယုၵ်ႉၼၼ်ႉ ၶိတ်ႉတူၵ်းသႂ်ႇၼင်ႇပၢတ်ႈ 6 ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇတႃႇၶၢႆႉ တီႈယူႇတီႈၵိၼ်လႄႈ ၶပ်ႉၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးၼေႃႈ။ လွင်ႈၽုၵ်ႇသွမ်ႈဢဝ်ႁူဝ် တီႈယူႇၼႂ်းလိၼ် ထူဝ်ႇလိၼ် ၶိင်ႇဢလူး ၶႅမ်ႉလီၼႃႇၶႃႈ။ သႂ်ႇၽုၼ်ႇသႂ်ႇပုၺ်ၵေႃႈ လႆႈလီၼေႃႈ။ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး။ ပဵၼ်ဝၼ်းမႁႃႇသရေႃးၵ ထႆႇထုတ်ႇဢဝ်ၼၢင်းႁၢင်ႈလီ မႃးပႂ်ႉႁိူၼ်းပႂ်ႉယေး တေႁဵတ်းႁႂ်ႈပီႈၸေးၼမ်လိူင်ၵႂႃႇၼႃႈ။ ပဵၼ်ဝၼ်းဢမရိသၸူၵ်ႈ တေၸႃႉၵႃႉၶၢႆၶူဝ်းၵုၼ်ႇ ယွၼ်းတၢင်းၸွႆႈထႅမ် ၽူႈယႂ်ႇၵူၼ်းလူင် သြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈၵႄႇၽူႈၵၢင်ႉ ဢုၵ်ႉၵထ ၽူႈၵွၼ်းၸေႇတွၼ်း ပေႃႈလဵင်ႉမႄႈလဵင်ႉ ပၢင်းဢဝ်လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်းၼမ် သူပ်းတေမေႃဢႃႇၼႃႇ တေမေႃယုမ်ႉ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ တေမီးတၢင်းသဵတ်ႈၸႃႇ တႃဢုပ်ႇဢူဝ်းတိုင်ပၢင် ၶိုၼ်ႈပၢင်ၵုမ်ႁွင်ႉၵႂၢမ်း လူဝ်ႇလူဝ်ႇ ၽယွင်း ယႃႇပေလိုမ်းၶႃႈ ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် တေၸႃႉတႃႇမိူဝ်ႈၽုၵ်ႈ ၶႅမ်ႉလီၼႃႇၼေႃႈ။ ပဵၼ်ဝၼ်းလွင်ႈၸေႇယႃႉ လွင်ႈၸူၵ်ႈလွင်ႈလၢပ်ႈ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလီၶႃႈ။ သိူဝ်ႈၵူၼ်းမၢၵ်ႇႁူဝ်ၶႅပ်းတိၼ် သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼိပ်ႉတိၼ်ၼိပ်ႉမိုဝ်းၵေႃႈ ၶႅမ်ႉလီၼႃႇ။ ၶိင်ႇၼႃႇလီႇ ၵွင်းမွင်းယၢမ်းတႃႇတီႈတေတေႃႉ ပီႈၸေးၶဝ်ႈႁိူၼ်းၶဝ်ႈယေး ၵၢင်ၼႂ် 10 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်းတဵင်ႈ 12 ၼၢႆႇ ပဵၼ်ၽွင်းယၢမ်းၸဝ်ႈမႁေႃးသထႃး ပေႇၵေႇဝတပုင်ႇၼႃႇ။ ဝၢႆးဝၼ်း 4 မူင်းၶႂၢႆး တေႃႇပေႃးထိုင် 6 မူင်းၵၢင်ၶမ်ႈ ၽွင်းယၢမ်းဢွင်ႇၵုလိမၢၼ်ႇ ပေႇယၢၼ်ႇသူႇ။ လႆႈသွင်ၶိင်ႇ တႃႇတီႈတေတေႃႇပီႇၸေႇ ၶဝ်ႈႁိူၼ်းၶဝ်ႈယေးၵၼ် ၼႂ်းဝၼ်းမိူဝ်ႈၽုၵ်ႈၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ပုၵ်ႉၸေႃႇၵူဝ်းၵႂၢႆး တဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈတီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူမ်ႈႁွမ်းပွင်ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင် ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ သၢမ်ၸဵင်ႇၶမ်း ပီႈၼွင်ႉၵဵင်းသႅၼ် ၵႂႃႇတီႈၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ယဝ်ႉၵေႃႈ ပီႈၼွင်ႉတၢင်းၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႈ ၵႂႃႇတီႈဝၢၼ်ႈလူင် တီႈႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်းၶႃႈ။ ၽၢႆႇလဵဝ်ၵၼ် တၢင်းၼွင်ၼမ်ႉ ၸပ်းတၢင်းလူင်ၶႃႈ။ ဝဵင်းၵဵင်းႁၢႆး ၵႂႃႇတၢင်းတူၵ်းဝဵင်းၵဵင်းႁၢႆး တီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီ ၵွင်ၶမ်း ယူႇတီႈသီႇယႅၵ်ႈလဵၼ်း 5 တၢင်းၽႄသီႇ တၢင်းလဵၼ်း 5 တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇ။ မႃးၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၼမ်ၼမ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ။ ပီႈၼွင်ႉဝဵင်းလမ်းပၢင်းဢေႃႈ ၼႂ်းဝဵင်းလမ်းပၢင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမႄႈထႃး ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပလႅင်းၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းလႆႈတီႈၼၼ်ႈ။ တႃႇတီႈတေသိုဝ်ႉလူတ်ႉလႃးၵႃးၶီႇလႆႈ မီးဝၼ်းမိူဝ်ႈၽုၵ်ႈၼေႃႈ တၼင်းၼူၺ်ႇတီႈ 25 ပွၵ်ႉတဝ်ႇႁူးတီႈ 28 သွၵ်ႇၵျႃႇတီႈ 30 ၶႅမ်ႉလီၼႃႇၶႃႈ။ ၵူၺ်းၼႃႇ လဵင်ႉၸဝ်ႈတီႈၸဝ်ႈတၢင်းၵေႃႈ တေပဵၼ်ဝၼ်းသွၵ်ႇၵျႃႇ ဝၼ်းသုၵ်းတီႈ 30 ဝၼ်းတီႈႁဝ်းတေတႆႈဢဝ်ၸူၵ်ႈဢဝ်လၢပ်ႈၵၼ် ဝၼ်းသွၵ်ႇၵျႃႇ ဝၼ်းသုၵ်းတီႈ 30 ပီႈၼွင်ႉႁဝ်းၶႃႈ။ ၼႂ်းဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႂၢႆး တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ႁူမ်ႈႁွမ်းပွင်ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႈ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ်ၶႃႈ။ မၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်း ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ။ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ၼမ်ႉၵမ်ႈ ၵဵဝ်ႇၸရႃႇ ၵူၼ်းၸၼေႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၵႂႃႇၺႃးပွၵ်ႉတဝ်ႇႁူး ၵၢင်ၶိုၼ်းယႃႇႁူး ၵႂႃႇသိုဝ်ႉၺႃးပွၵ်ႉတဝ်ႇႁူး ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ။ ငိူင်ႉဝႄႈ ယႃႇပေၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႇၵျႃႇ ၵူၼ်းဝၼ်းၸၼေႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် လႆႈၶႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်ႈတီႈ 5 ႁွင်ႈတီႈ 5။ ယဝ်ႉၵေႃႈ တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တၢင်းမိူင်းတႆးႁဝ်းၶႃႈ ယၢမ်ႈၵႂႃႇပုၵ်ႉၸေႃႇတီႈလႂ်ၵေႃႈ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ မိူဝ်ႈၼႆႉ ၶိင်ႇၼႃႇလီႇ ၵွင်မွင်းယၢမ်း သုတ်းသဵင်ႈယဝ်ႉ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ တီႈၶႃႈပေႃႈၸေးလေးပၢၼ်ၵဝ်ႇ ၽၢတ်ႇႁေႃးမႃး ပဵၼ်တၢင်းၵျၢင်ႉၵမ် ၼပ်ႉယမ်ၶွင်ၵေႃႉလႂ်ၵေႃႉၼၼ်ႉဢေႃႈ။ လႆႈထွမ်ႇလႆႈယိၼ်း ၶႃႈပေႃႈၸေးလေး ဢဝ်ၶႅၼ်းတေႃႈၸႂ် ပိင်ႇၺႃႇ ပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈ မီးယူႇၼၼ်ႉ ၸဵၼ်ႇၸႃႇ ဝူၼ်ႉတူၺ်းယဝ်ႉၵေႃႈ ထတ်းသၢင်တႅပ်းတတ်းဢဝ်ၵေႃႉလဵဝ်ၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ၽိတ်ႈပၢင်းဢဝ် ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးၸရိယႃႇၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး ၵျွႃႉလူင်းမႃး ၵျွတ်ႇမျွၵ်ႇပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ် မၢၵ်ႈမီးတူဝ်ႈတွၼ်း တၢင်းႁဵတ်းဢၢင်ႈသၢင်ႈပွင် ၵျၢမ်းမႃႇ ၶတ်းၸႂ်သၼ်ႇတႃႇ ၵၢင်ၸႂ်ဢလူဝ်ႇၽႂ်မၼ်း တဵမ်ထူၼ်ႈ ၸေးၸုင်ႇ ၶိုၼ်ႈယႂ်ႇမႂ်ႇသုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သြႃႇမႃႉ၊ မျႃႉ သြႃႇမျႃႉ၊ မျွၵ်ႉ သြႃႇမျွၵ်ႉ၊ ထွၵ်ႉ သြႃႇထွၵ်ႉ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သုတ်းယဝ်ႉ တီႈလဝ်ႈ။